ဢၢၼ်ႇ လူတ်ႇ လူတ်ႇ တႃႇၸႂ် မၼ်းတႃႇၼႃႇ မၼ်းတႃႇ မၼ်းႁဵတ်းႁႂ်ႈၼၼ်ႉ ၼၼ်ႉ လူတ်ႇၸမ်မၼ်း တႄႉၵေႃႈ ပေႃးၵွႆၸိူင်ႉၼၼ် တီႈၵေႃႉၼႆႉၵေႃႈ တၢင်းၶႅၼ်းၼႃႇ မၼ်းမေႃမီးၼႃႇ ဢၼ်ၼၼ်ႉ ဢဝ်သဝၼ်မႃးတႃႇဝႃႈ တီႈၽၵ်းတူၵႃးမၼ်း ၼႃႇ တီႈၸႂ်ၶႃႈၼေႃႈ တီႈၸႂ် ယဝ်ႉၶႃႈ တူဝ်သွင်ဢၼ်ၶိုၼ်ႈၵၼ်ၶႃႈၼႆႉၼေႃႈ ယၢပ်ႇၶႃႈၼၼ်ႉ ၼၼ်ႉၶိုဝ်း တွၼ်ႈၼႆႉၶိုဝ်း ၵၢၼ်ၼၼ်ႉမၼ်းၵေႃႈ မၼ်းဢၢပ်ႇၼမ်ႉၼႂ်းၵႃး ၵႃးၶွင်ၶႃႈ ၵေႃႈၼၼ်ႉ ႁွႆးၵေႃႈလၢႆၸိူင်ႉ မၼ်းတၢမ်ၵေႃႈ ဢၼ်ၶီႇသပိၼ်းဢႃႉ ဢၼ်သၢဝ်ၼၼ်ႉၼႃႇ ၶီႇတႅင်ႇတိုဝ်း ဢႃႇ လူင်းယူႇၵႃႈၵႆၵႃႈၸႂ် ၼၼ်ႉ မီးပၢႆး 一看见妹子就神魂颠倒。 ၵေႃႈမႃးလႆႈတၢင်ႇၶၢဝ်ႇၶႃႈၵွၼ်ႇ။ ဢဝ်သွင်ႇ တီႈယဵတ်းမႃး တိုၵ်ႉမၼ်း ၼႆႉၶႃႈ ၵႃးၶွင်ၶႃႈ ပဵၼ်ႁႅင်းၶွင်ၽူႈၼႆႉ ၼႆႉၵႃးလူင်ၼႃႇ ၵႆႈၼႆႉၵႃးဢွၼ်ႇ ၵႃးထႅင်ႈဝႃႈ တီႈတႃႇပၵ်းတူၶႃႈ တီႈၸႂ် မႆႈတႃႇၵဝ်ႇၼႆႉ ၸႂ်ႈၼႃႇ ၸႂ်ႈၵွၼ်ႇၼႆႉၼႃႇ မၼ်းပဵၼ်ၵွၼ်ႇႁိုဝ်ၼႃႇ သင်ယႂ်ႇ ႁဵတ်းဢၼ်ၵွႆဢၼ် ဢၼ်တူဝ် ယီႈပၼ်ၼႃႇ ၵွႆၼၼ်ႉၼႃႇ 没事，我还有办法。 တႄႉ ၵေႃႈလႆႈႁဵတ်းၼႆႉ ဢၼ်ၼၼ်ႉၼႃႇ ၵျွၵ်ႉလႄႈ တႃႇဝႃႈၵေႃႈမႆႈလႆႈ ၶႃႈၵေႃႈပဵၼ်ၶႃႈ ၼႃႇ မၼ်းပိုတ်ႇၵႂႃႇတၢင်းၼႃႈ မၼ်းပိုတ်ႇၵႂႃႇတၢင်းလင် တၢႆၵွၼ်ႇ။ 怎么了？不满意吗？没事，我还有办法。我先把家里的净水机放到。 လႅၼ်ႈပၢႆႈၵႂႃႇပၢႆႈ။ ဢၼ်ၼႆႉၵေႃႈ ၶွင်ၶႃႈသွင်ၵေႃႉၶႃႈၼႃႇ။ ၵေႃႉၸဵၵ်ႉလီ ယွၵ်ႇလီတီႈ မႃးယၢၵ်ႈၵူၼ်းၼႆႉၼႃႇ။ ၼႆႉတႄႉၵေႃႈ ၵႆႉၸူၵ်းၸႂ် ပႆၵိၼ်ၶဝ်ႈၼႆႉတီႈၶဝ် တႄႉၵေႃႈ ယၢမ်ႈယွၵ်ႇလီၼႆႉ ၵေႃႈလႄႈ ၼႃႇ ၼၼ်ႉၵေႃႈ မေႃတီႈယွၵ်ႇလီ ၸႂ်ႈ ၵေႃႈလႆႈမႃး ၵႅဝ်ႈမႆႈႁၢင်ႈၵၢင် ဢၼ်မႃးလႆႈၶိုၼ်းတေႃႇ ၸွင်ႇၵေႃႈမေႃလႆႈၸိုဝ်ႈပဵၼ် ၼႆႉၵေႃႈ တေၵိၼ်ၶဝ်ႈၼႃႇ ၵႆႇႁဵၼ်း ႁဵၼ်းလႅင်းၵူၺ်းမၼ်းတႄႉ တႃႇၵူဝ် ဢၼ်ပဵၼ်ၼၼ်ႉၵေႃႈ ႁဵၼ်းလႅင်းၵူၺ်းမႃး ၵိၼ်လႆႈၵမ်း ပဵၼ်လႅင်းၼႆႉ ပဝ်ႇဝၢၼ်ၶဝ်တႄႉ ၼႃႇ လူဝ်ႇဝႆႉတေႃႇၼႃႈတေႃႇတႃ ၼမ်ႉတႃလၢႆး။